မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၸွင်ႇယၢမ်ႈလႆႈငိၼ်း သြႃႇၶဝ်လၢတ်ႈ လွင်ႈဝူဝ်းတွၵ်ႇ ဝူဝ်းလဵၵ်း ဝူဝ်းတွင်း ၸိူင်ႉၼႆၶႃႈ။ လွင်ႈဝူဝ်းတွၵ်ႇ ဝူဝ်းလဵၵ်း ဝူဝ်းတွင်း ဢမ်ႇၼၼ်ၵေႃႈ လွင်ႈပဝ်ႇ ဢဝ်ဝႂ်မၢၵ်ႇၵႅင်း ၸိူင်ႉၼႆ ယဵၼ်းပဵၼ်တေႃႇ ဢမ်ႇၼၼ်ၵေႃႈ ပဝ်ႇၶဝ်ႈပိူၵ်ႇ ဢဝ်ယဵၼ်းပဵၼ်ၽိုင်ႈ ၸိူင်ႉၼႆၶႃႈၼႃႇ။ သြႃႇမၢင်ၵေႃႉ ၶဝ်လႆႈႁဵတ်းၸိူင်ႉၼႆၶဝ်ဢႃႈၼႃႇ ပေႃးဝႃႈ ၶဝ်မီးၽူႈၶဵၼ်ၼႆလႄႈ ၶဝ်လႆႈပွႆႇ ဝူဝ်းတွၵ်ႇ ဝူဝ်းလဵၵ်း ဝူဝ်းတွင်း ဢမ်ႇၼၼ်ၵေႃႈ ပဝ်ႇဢဝ်ဝႂ်မၢၵ်ႇၵႅင်း ဢမ်ႇၼၼ်ၵေႃႈ ပဝ်ႇဢဝ်ၶဝ်ႈပိူၵ်ႇ ၸိူင်ႉၼႆ ယဵၼ်းပဵၼ်ၽိုင်ႈ ယဵၼ်းပဵၼ်တေႃႇသေ ၵႂႃႇမၢင်ပိူၼ်ႈၼႆၶဝ်ဢႃႈၼႃႇ။ ဢမ်ႇၼၼ်ၵေႃႈ ၶဝ်လႆႈပွႆႇၵႂႃႇမၢင်ၽီတၢင်ႇမဵဝ်းၼႆ ၼႆၶႃႈ။ ပွႆႇၵႂႃႇမၢင်ၽိူဝ်ႇမၢင်ၽီတၢင်ႇမဵဝ်း ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တၢင်းယုမ်ႇၶွင်သြႃႇၶဝ်ၶႃႈၼေႃႈ။ ပီႈၼွင်ႉၶဝ် ပေႃးဝႃႈလႆႈငိၼ်းလွင်ႈၸိူင်ႉၼႆၼႆ ၸွင်ႇပီႈၼွင်ႉၶဝ်ယုမ်ႇၶႃႈ။ ယဝ်ႉၵေႃႈ ၸွင်ႇယုမ်ႇဝႃႈမၼ်းႁဵတ်းလႆႈၼႆၶႃႈ။ သုၼ်ႇတူဝ်ၶႃႈတႄႉ ၶႃႈယုမ်ႇဝႃႈ လွင်ႈတၢင်းႁဵတ်းၸိူင်ႉၼႆၼႆႉ မၼ်းတေႁဵတ်းလႆႈၼႂ်းမူႇသြႃႇၶဝ်ၼင်ႇၵၼ်ၵူၺ်းၶႃႈၼေႃႈ။ မၼ်းတေႁဵတ်းလႆႈၼႂ်းမူႇၵူၼ်းၸိူဝ်းဢၼ်မီးလွင်ႈယုမ်ႇလွင်ႈၼႆႉၵူၺ်းၶႃႈ။ ၵူၼ်းဢၼ်ဢမ်ႇမီးလွင်ႈယုမ်ႇလွင်ႈၼႆႉၼႆႉ မၼ်းႁဵတ်းဢမ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ မၼ်းႁဵတ်းလႆႈပေႃးၼႆ သင်ၸိူဝ်ႉဝႃႈၶဝ်ႁဵတ်းလႆႈပေႃးၼႆ သြႃႇ မေႃၽဵတ်ႇ မေႃၽိူဝ်ႇ မေႃၽီ သြႃႇမေႃလူ မေႃတွၵ်ႇ မေႃတႆးတဵၼ်း တႆးဢၢင်း မီးၵဵဝ်ႇမီးၵိင်းတႆးႁဝ်းၶႃႈၼႆႉ ၶဝ်ႁၵ်ႉၸိူဝ်ႉႁၵ်ႉၶိူဝ်းၶႃႈၼေႃႈ၊ ၶဝ်ႁၵ်ႉၶိူဝ်းတႆးႁဝ်းၼႃႇၶႃႈ။ ယဝ်ႉၵေႃႈ ၶဝ်ႁၵ်ႉၽႅၼ်ႇလိၼ်ဝၢၼ်ႈမိူင်းတႆးၶႃႈၼေႃႈ။ လွင်ႈႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ဢၼ်ဝႃႈၼႆႉ သြႃႇၶဝ်ၼႆႉ လႆႈဝႃႈပဵၼ်ထီႉၼိုင်ႈၵွၼ်ႇၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ လွင်ႈဢၼ်ၶဝ်ႁဵတ်းၸိူင်ႉၼၼ် မၼ်းႁဵတ်းလႆႈ ၸိူင်ႉၼင်ႇ ပွႆႇဝူဝ်းလဵၵ်းဝူဝ်းတွင်း ပွႆႇဝူဝ်းတွၵ်ႇ ပွႆႇမႅင်းၸရၢင်း ပွႆႇတေႃႇ ပွႆႇၽိုင်ႈ ႁဵတ်းၵႂႃႇမၢင်ၽူႈၶဵၼ်ဝႃႈၼႆ။ သင်ၸိူဝ်ႉဝႃႈ မၼ်းႁဵတ်းလႆႈၸိူင်ႉၼႆၼႆ မိူင်းတႆးႁဝ်း မၼ်းလႆႈၶိုၼ်းၸဵမ်မိူဝ်ႈလႂ်ဢႃႈၶႃႈၼေႃႈ။ ၶဝ်ၵေႃႈ တေဢဝ်လွင်ႈၼႆႉသေ မၢင်ၽူႈၶဵၼ်ၶႃႈၼေႃႈ၊ မိူၼ်ၸိူင်ႉၼင်ႇ မၢင်သိုၵ်းမၢၼ်ႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလွင်ႈပဵၼ်တႄႉမၼ်းၼႆႉ မၼ်းႁဵတ်းဢမ်ႇလႆႈၼၼ်ႉၶႃႈၼႃႇၼေႃႈ၊ မၼ်းႁဵတ်းဢမ်ႇလႆႈတႄႉၶႃႈ။ မၼ်းတေႁဵတ်းလႆႈၼႂ်းမူႇသြႃႇၶဝ်ၼင်ႇၵၼ် ဢမ်ႇၼၼ်ၵေႃႈ ၼႂ်းမူႇၵူၼ်းၸိူဝ်းဢၼ်ယုမ်ႇလွင်ႈၼႆႉၵူၺ်းၶႃႈ။ ၸိူင်ႉၼင်ႇတူဝ်ၶႃႈၼႆႉ ၶႃႈဢမ်ႇယုမ်ႇၶႃႈၼေႃႈ၊ ပၢၵ်ႇဢမ်ႇယုမ်ႇ ႁဵင်ဢမ်ႇယုမ်ႇ မိုၼ်ႇသႅၼ်လၢၼ်ႉ တိုၼ်းဢမ်ႇယုမ်ႇၶႃႈ ဝႃႈမၼ်းႁဵတ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ သြႃႇတေမႃးႁဵတ်း လွင်ႈၸိူင်ႉၼႆသႂ်ႇၵူၼ်းၸိူဝ်းဢၼ်ဢမ်ႇယုမ်ႇၼႆႉ မၼ်းပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ သမ်ႉဝႃႈၶဝ်မီးဝူဝ်းတွၵ်ႇၼႆလႄႈ မီးဝူဝ်းလဵၵ်းဝူဝ်းတွင်းၼႆလႄႈ ဢဝ်ၶဝ်ႈပိူၵ်ႇၶဝ်ႈသၢၼ် မႃးပဝ်ႇပဵၼ်ၽိုင်ႈၼႆလႄႈ ၵေႃႈႁွတ်ႈဢဝ်ဝႂ်မၢၵ်ႇၵႅင်း မႃးပဝ်ႇႁႂ်ႈပဵၼ်တေႃႇၼႆလႄႈ သမ်ႉဝႃႈၶဝ်ၵေႃႈႁွတ်ႈဢဝ်မႃး ဢဝ်ဝူဝ်းတွၵ်ႇၶဝ် ဝူဝ်းလဵၵ်းဝူဝ်းတွင်းၶဝ် မႃးယိပ်းသေ ပဝ်ႇဢူင်ၽီဢူင်ၽွႃႉ ဢူင်ၽွႃႉ မႃးၵူႈလုင်းၵလၢင်ႉ ၸိူင်ႉၼႆသေ ဝၢင်းႁဵတ်းၼၼ် သင်ႇႁႂ်ႈမၼ်းၵႂႃႇ မၼ်းၵေႃႈဢမ်ႇၵႂႃႇၶႃႈ။ ၵွပ်ႈပိူဝ်ႈသင်လႄႈ မၼ်းဢမ်ႇၵႂႃႇ မၼ်းတေႁိၵႂႃႇ မၼ်းဢမ်ႇမီးၸႂ်ၶႃႈၼေႃႈ။ မၼ်းပဵၼ်လဵၵ်း ပဵၼ်တွၵ်ႇ ပဵၼ်တွင်း ၸိူင်ႉၼႆၵူၺ်းၶႃႈၼေႃႈ။ လိူဝ်သေၼၼ်ႉၵေႃႈ မီးထႅင်ႈ ၵႃႇထႃႇသွင်းၸႂ် ဢၼ်ၼၼ်ႉၶႃႈၼေႃႈ။ ၵႃႇထႃႇသွင်းၸႂ်ၼႆႉၵေႃႈ ထႅင်ႈလၢႆးၼိုင်ႈၶႃႈ။ သင်ၸိူဝ်ႉဝႃႈ ၵႃႇထႃႇသွင်းၸႂ် မီးတႄႉ ႁဵတ်းလႆႈတႄႉၼႆတႄႉ မီးၵူၼ်းတၢႆၶႃႈၼေႃႈ။ ၼႂ်းၵမ်ႇၽႃႇလူင်ၼႆႉ တိုၼ်းမီးၵူၼ်းတၢႆၶႃႈ။ ပေႃးတၢႆမႃးၼႆၵေႃႈ ပဝ်ႇၵႃႇထႃႇသွင်းပၼ်ၸႂ်မၼ်းၼႆႉ ၶိုၼ်းပဵၼ်ၵူၼ်းမႃးႁဵတ်းၼႆတိၵ်းတိၵ်းၶႃႈၼေႃႈ။ ပေႃးဝႃႈ ၵႃႇထႃႇသွင်းၸႂ်ၼၼ်ႉ မၼ်းသွင်းၸႂ်လႆႈတႄႉၼႆ ႁဝ်းတေပၼ်ႇဢဝ်လိၼ် ဢမ်ႇၵေႃႈ ဢဝ်ၽိူင်းမႃးမတ်ႉ ႁဵတ်းၸိူင်ႉၼင်ႇ ႁုၼ်ႇႁၢင်ႈၵူၼ်းႁေ ဢမ်ႇၵေႃႈ ၵႂႃႇၶႅၵ်ႇမႆႉမႃးႁဵတ်းပဵၼ် ႁုၼ်ႇႁၢင်ႈၵူၼ်း ႁုၼ်ႇႁၢင်ႈသတ်း ႁုၼ်ႇႁၢင်ႈသင်သင်ၵေႃႈယဝ်ႉ မႃးသွင်းပၼ်ၸႂ်မၼ်းႁေ ႁႂ်ႈမၼ်းပႆလူင်းၵႂႃႇယုၵ်းယုၵ်းၼႆ မၼ်းပဵၼ်လႆႈၶႃႈ။ ၵွပ်ႈၸိူင်ႉၼၼ် လွင်ႈတၢင်းႁဵတ်းတၢင်းယုမ်ႇၸိူဝ်းၼႆႉ မၼ်းပဵၼ်တၢင်းယုမ်ႇၽိတ်းၶႃႈၼေႃႈ။ မၼ်းၸွႆႈသင်လႆႈတႄႉၶႃႈ။ ၽႂ်မီးလွင်ႈယုမ်ႇၸိူင်ႉၼႆၼႆၵေႃႈ ယႃႇပေၵႂႃႇသူၼ်ၸႂ်မၼ်းယဝ်ႉၶႃႈၼေႃႈ။ လွင်ႈၵႃႇထႃႇသွင်းၸႂ် ၵႃႇထႃႇႁၢႆတူဝ် ၵႃႇထႃႇလၢႆႈတူဝ်ၸိူင်ႉၼႆၶႃႈၼေႃႈ။ ၽၢၼ်ႇပဵၼ်ဢီႈသင်ဢီႈသင်ၸိူင်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၶႃႈမီးမူတ်းၶႃႈ။ ၵွပ်ႈပိူဝ်ႈၶႃႈယုမ်ႇၼၼ်ႉၶႃႈၼႃႇၼေႃႈ။ ၶႃႈယုမ်ႇၶႃႈ မိူဝ်ႈဢွၼ်တၢင်း။ ၵူၺ်းၵႃႈ ၶႃႈမႃးၸၢမ်းတူၺ်းဢဝ် မၼ်းပဵၼ်ၶႃႈ။ ၵႃႇထႃႇသွင်းၸႂ်ၵေႃႈယဝ်ႉ ႁဵတ်းၸိုဝ်ႈသွင်း မၼ်းတိုၼ်း ဢမ်ႇၶဝ်ႈၶႃႈ ဢမ်ႇမီးၸႂ်မႃးၶိုၼ်းၶႃႈၼေႃႈ။ ၵွပ်ႈၼႆ လွင်ႈတၢင်းယုမ်ႇတႆးႁဝ်းၼႆႉ မၼ်း ယႃႇဝႃႈမၼ်းတေယွမ်းလူင်းၼႃႇ ၼိုင်ႈၶိုၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၶႃႈ။ ပေႃးဝႃႈလွင်ႈယုမ်ႇၽိတ်းၸိူဝ်းၼႆႉ မၼ်းၼမ်ၶိုၼ်ႈ ၼမ်ၶိုၼ်ႈၼႆၵေႃႈ လွင်ႈတူၵ်းတႅမ်ႇတႆးႁဝ်းၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈ ၸိူင်ႉၼၼ်ၶႃႈၼေႃႈ။ လွင်ႈတၢင်းယုမ်ႇၸိူဝ်းၼႆႉ မၼ်းသမ်ႉလုၵ်ႉတီႈသြႃႇ မေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃပေႇတၢင်ႇၵလႃး တႆႈတဵၼ်းတႆႈဢၢင်ႈ ၸိူဝ်းၼႆႉ လၢႆလၢႆၶႃႈၼေႃႈ။ ဢၢႆႈၽူၵ်ႈၼႆႉ လၢႆလၢႆဢႃႈ ဢၼ်ဢဝ်တၢင်းယုမ်ႇၽိတ်းၽိတ်းၼႆႉ မႃးယဵတ်ႈသႂ်ႇၼႂ်းဢွၵ်းဢေႃ ပီႈၼွင်ႉတႆးႁဝ်းၶႃႈ။ ၵွပ်ႈလွင်ႈၼၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶဝ် ပေႃးတေဢမ်ႇတူၵ်းပဵၼ်ယိူဝ်ႇ သြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်ႈ မေးၵဵဝ်ႇမေးၵိင်း ၸိူဝ်းၼႆႉၼႆ ႁဝ်းထုၵ်ႇလီဝႄႈပႅတ်ႈၶႃႈ။ ယႃႇပေယူႇၸမ် ယႃႇပေၶဝ်ႈၸမ်ၶႃႈ။ ဢၼ်ၼႆႉတေလီတီႈသုတ်းၶႃႈၼေႃႈ။ သုၼ်ႇတူဝ်ၶႃႈၼႆႉ ပေႃးဝႃႈလွင်ႈသြႃႇၼႆႉ တူၺ်းၼႃႈၶဝ်ၵေႃႈ ပေႃးႁၼ်လိၼ်ႉ ႁၼ်ထိုင်လိၼ်ႉၵႆႇၶႃႈၼႃႇ။ ၶဝ်ပႆႇလူလၢတ်ႈဢီႈသင်ဢႃႈ။ ဢၼ်ၼႆႉပဵၼ်သြႃႇၼႆၵေႃႈ ပေႃးဝႃႈႁူႉဝႃႈမၼ်းပဵၼ်သြႃႇၼႆၵေႃႈ တူၺ်းၼႃႈမၼ်းၵေႃႈ ႁၼ်ၸႂ်မၼ်းယဝ်ႉၶႃႈ။ ဢမ်ႇပႆႇဢႃႈပၢၵ်ႇၵေႃႈ ႁၼ်လိၼ်ႉၵႆႇမၼ်းယဝ်ႉၶႃႈ။ ပေႃးဝႃႈသြႃႇၼႆ ၵွပ်ႈၼႆ ပီႈၼွင်ႉၶဝ် တေယုမ်ႇလွင်ႈသင်ၼႆၼႆႉ ဢဝ်ပၺ်ႇၺႃႇၶွင်တူဝ်ၸဝ်ႈၵဝ်ႇ ထတ်းတူၺ်း သၢင်ႈတူၺ်း ဢဝ်မူၼ်ႉမႄးတူၺ်း ယဝ်ႉၵေႃႈ ပေႃးဝႃႈႁဝ်းမႃးထတ်းမႃးသၢင်ႈမႃးမူၼ်ႉမႄးယဝ်ႉၼႆ မၼ်းဢမ်ႇၵိုင်ႇပဵၼ် မၼ်းတိုၼ်းဢမ်ႇပဵၼ်ၶႃႈ။ ၵွပ်ႈလွင်ႈၼႆႉလႄႈ ပီႈၼွင်ႉၶဝ် လီဝႆႉသတိယႂ်ႇယႂ်ႇၼမ်ၼမ်ၶႃႈၼေႃႈ။ လွင်ႈၵႃႇထႃႇၵေႃႈလီ လွင်ႈတဵၼ်းႁႄႉၽေးၵေႃႈလီ လွင်ႈႁဵတ်းဢတၢတ်ႈသႂ်ႇၵၼ်ၵေႃႈလီ ၸိူဝ်းၼႆႉ မၼ်းတေႁဵတ်းလႆႈ ၼႂ်းမူႇၵူၼ်းဢၼ်ၶဝ်ယုမ်ႇၼၼ်ႉၵူၺ်းၶႃႈ။ ၵူၼ်းႁဝ်းၼႆႉ ပေႃးဝႃႈယုမ်ႇလွင်ႈသင်ၼႆ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉဝႃႈ ပေႃးဝႃႈၵူၼ်းႁဝ်းၼႆႉ ယုမ်ႇၼႂ်းလွင်ႈသင် ႁဝ်းၵေႃႈတေၵူဝ်လွင်ႈၼၼ်ႉၼႆၶႃႈဝႃႈၼႃႇ။ ပေႃးဝႃႈႁဝ်းၵူဝ်လွင်ႈသင် လွင်ႈၼၼ်ႉၵေႃႈတေႁဵတ်းႁႂ်ႈႁဝ်းပဵၼ်တုၵ်ႉၼႆၶႃႈဝႃႈ။ ပေႃးၶႃႈထွမ်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆၼႆႉ ၶႃႈတိုၼ်းႁၼ်ၽွၼ်းလီမၼ်း သိုဝ်ႈၼႃႈတၼ်းတႃၶႃႈၼေႃႈ။ ၸိူင်ႉၼင်ႇတၢင်းယုမ်ႇဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉ မၼ်းထုၵ်ႇႁႃႉ မၼ်းၽိတ်းႁႃႉၼႆ ၶႃႈတိုၼ်းတႅပ်းတတ်းၶၢတ်ႇၶၢတ်ႇလႆႈလႃႈ လႆႈဝႃႈ လွင်ႈယုမ်ႇၸိူဝ်းၼႆႉ မၼ်းပဵၼ်တၢင်းယုမ်ႇၽိတ်းၶႃႈ။ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉၼႄပၼ်ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ တွၼ်ႈတႃႇႁဝ်းႁႃး ပေႃးတေပူၼ်ႉလွတ်ႈတၢင်းတုၵ်ႉၼၼ်ႉ ၵူၺ်းၵႃႈ ႁဝ်းသမ်ႉ ဢမ်ႇႁူႉ ဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈ ဢမ်ႇၵႆႉထွမ်ႇတြႃးၸိူဝ်းၼႆႉသေ သမ်ႉမႃးယုမ်ႇသြႃႇမေႃၽဵတ်ႇ မေႃၽိူဝ်ႉ မေႃၽီၼႆႉ မၼ်းႁဵတ်းႁႂ်ႈႁဝ်း တေလႆႈတၢႆၵိူတ်ႇ တၢႆၵိူတ်ႇ၊ မၼ်းႁဵတ်းႁႂ်ႈႁဝ်း မီးၽဝၸၢတ်ႈပၢၼ် ဢၼ်တေလႆႈတၢႆၵိူတ်ႇ တၢႆၵိူတ်ႇၼႆႉ ဢမ်ႇသုတ်းဢမ်ႇသဵင်ႈလႆႈသေ တေႁဵတ်းႁႂ်ႈမၼ်းယိုၼ်းယၢဝ်းၵႂႃႇထႅင်ႈ ဢမ်ႇႁူႉတီႈသုတ်းတီႈသဵင်ႈၼၼ်ႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းမီးတၢင်းယုမ်ႇထုၵ်ႇမႅၼ်ႈ မီးသမ်ႇမႃႇတိတ်ႉထိ ဢမ်ႇလႆႈမီးမိတ်ႉသႃႇတိတ်ႉထိ ပိူဝ်ႈၼႆ သမ်ႇမႃႇတိတ်ႉထိၼၼ်ႉလႄႈ တေႁဵတ်းႁႂ်ႈႁဝ်း ပူၼ်ႉလွတ်ႈၼႂ်းတၢင်းတုၵ်ႉၶ ၼႂ်းသမ်ႇသရႃႇလူင်ၼႆႉၵႂႃႇလႆႈ။ သင်ၸိူဝ်ႉဝႃႈ ႁဝ်းမီးမိတ်ႉသႃႇတိတ်ႉထိၼႆ လွင်ႈတၢင်းယုမ်ႇၽိတ်း တၢင်းႁၼ်ၽိတ်းၶွင်ႁဝ်းၼၼ်ႉ တေႁဵတ်းႁႂ်ႈႁဝ်း တူၵ်းငရၢႆး ပဵၼ်သတ်းတိရိတ်ႉသၢၼ်ႇသေယဝ်ႉ တေလႆႈၵိူတ်ႇတၢႆပၼ်ႇတူင်ႇယူႇၼႂ်းလေႃးၵသမ်ႇသရႃႇလူင်ၼႆႉ ဢမ်ႇသုတ်းဢမ်ႇသဵင်ႈၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းဝီႇတီႇဢူဝ်ႇၶွင်ၼႆႉ ယွၼ်းၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈမေႃၶုၶူၼ်ႉ ႁႂ်ႈမေႃထတ်းထွင် မေႃထတ်းသၢင် လွင်ႈလႂ်လီဢမ်ႇလီ လွင်ႈလႂ်ၸႂ်ႈဢမ်ႇၸႂ်ႈၼႆႉ မီးတီႈပၺ်ႇၺႃႇၶွင်ပီႈၼွင်ႉၶဝ် မေႃထတ်းမေႃသၢင်ၼၼ်ႉၵူၺ်းၶႃႈ။ လိူဝ်သေၼႆႉယဝ်ႉ ဢမ်ႇမီးၽႂ်တေမႃးမူၼ်ႉမႄးထတ်းသၢင် ႁႂ်ႈလွင်ႈယုမ်ႇၶွင်ၵူၼ်းၸိူဝ်းၼၼ်ႉ ႁႂ်ႈၶဝ်မီးလွင်ႈႁၼ်ထုၵ်ႇမႅၼ်ႈမႃးၼႆ လိူဝ်သေတူဝ်ၶဝ်ၵူၺ်းၶႃႈ။ ႁဝ်းၵႂႃႇမူၼ်ႉမႄးပၼ်ၶဝ်ဢမ်ႇလႆႈ ၶဝ်ၵေႃႈမႃးမူၼ်ႉမႄးပၼ်ႁဝ်းဢမ်ႇလႆႈ။ မၼ်းယူႇတီႈတူဝ်ၽႂ်တူဝ်မၼ်း တေႁူႉဢဝ်ႁင်းၵူၺ်း ႁင်းၽႂ်ႁင်းမၼ်းၵူၺ်းၶႃႈ။ မႂ်ႇသုင်တင်းသဵင်ႈၶႃႈ။